ဢီႇၶီႈၶၢၼ်ႉ။ မိူဝ်ႈပွၵ်ႈၼိုင်ႈ ႁိုင်မႃးယဝ်ႉ မီးႁိူၼ်းလင်ၼိုင်ႈ ဢၼ်ယူႇသဝ်းဝႆႉႁင်းၶဝ်။ ႁိူၼ်းၶဝ်ၼႆႉသမ်ႉ ဢမ်ႇယူႇၼႂ်းမူႇဝၢၼ်ႈၸိူင်ႉၼင်ႇပိူၼ်ႈ ယူႇၵႆပိူၼ်ႈဝႆႉဢိတ်းၼိုင်ႈ။ ၶႃပူႇဢွၵ်ႇၼႆႉၵေႃႈ မိူဝ်ႈဢဝ်ၵၼ်မႂ်ႇမႂ်ႇတႄႉ ႁၵ်ႉၵၼ်ၼင်ႇၵဝ်ႇဢိူဝ်ႈ၊ ၽိူဝ်ႇႁိုင်မႃးတႄႉ ႁိုဝ်မိူၼ်ၵဝ်ႇယဝ်ႉလႃႇ။ ၽူဝ်မေးၵၼ်ၵေႃႈ လႆႈၸိုဝ်ႈဝႃႈၽူဝ်မေးၵူၺ်း ဢမ်ႇႁၵ်ႉၵၼ်သေဢိတ်း။ လွင်ႈတၢင်းမၼ်းတႄႉ ယွၼ်ႉဝႃႈ ၶႃပူႇဢွၵ်ႇၽူဝ်မေးၼႆႉ မီးလုၵ်ႈဝႆႉႁင်းၽႂ်ႁင်းမၼ်းယူႇ။ လုၵ်ႈၶႃၼႆႉၵေႃႈ ပဵၼ်လုၵ်ႈၽူဝ်ၵဝ်ႇမေးၵဝ်ႇၶႃၼၼ်ႉၼႃႇ၊ လႆႈဝႃႈၶႃပဵၼ်ဝႆႉဢူႈသိုပ်ႇမႄႈတၢမ်ဢၼ်ဝႃႈၼၼ်ႉယဝ်ႉ။ မႄႈသိုပ်ႇၶဝ်ၼႆႉသမ်ႉ ၸႂ်ၵူတ်ႉၼႃႇ၊ လုၵ်ႈမၼ်းတႄႉ ဢမ်ႇၶႂ်ႈၸႂ်ႉၵိၼ်သေပွၵ်ႈ၊ သိုဝ်ႉၶူဝ်းပၼ်လုၵ်ႈယိင်းမၼ်းတႄႉ ဢၼ်မႂ်ႇဢၼ်လီမၼ်းလၢႆလၢႆယဝ်ႉဝႃႈ။ ႁဵတ်းပၼ်ႁဵတ်းပၼ် ပေႃးတၢၼ်ႇၸဝ်ႈယိင်းယဝ်ႉၼႃႇ။ ဢၼ်ပဵၼ်လုၵ်ႈယိင်းၸွမ်းၽၢႆႇပေႃႈၼၼ်ႉတႄႉ ၵႆႉၼႃႇ ႁဵတ်းၵၢၼ်တင်းဝၼ်းတင်းဝၼ်း၊ လွင်ႈမိုဝ်ႉၶဝ်ႈႁုင်ၽၵ်း လွင်ႈတၵ်းၼမ်ႉသႂ်ႇဢုမ် လွင်ႈၸူႉတုမ်ၽိုၼ်းၶႄႇ ပဵၼ်မၼ်းၼၢင်းႁဵတ်းလွၼ်ႉလွၼ်ႉယဝ်ႉဝႃႈ။ ဢၼ်ပဵၼ်မႄႈသိုပ်ႇၶဝ်ႁွင်ႉဝႃႈႁင်းမၼ်း ဢီႇၼႆႉ မႂ်းမႃးၼင်ႈႁဵတ်းသင်တီႈၼႆႈ ၵႂႃႇပတ်းႁိူၼ်းလႄႈ။ မၼ်းယိင်းၵေႃႈလၢတ်ႈဝႃႈ ၵူၺ်းၵႃႈ ၶႃႈတိုၵ်ႉပတ်းယဝ်ႉမိူဝ်ႈၵႆႈၼႆႉၵူၺ်းၶႃႈၼႃႇ။ မႂ်းယႃႇမႃးထဵင်ၵဝ်၊ ၵဝ်ၸႂ်ႉမႂ်းႁဵတ်းၼႆႉ မႂ်းၵေႃႈႁဵတ်းၸွမ်းဢၼ်ၵဝ်ၸႂ်ႉမႂ်းၼႆႉၵူၺ်းလႄႈ။ ဢေႃႈဢေႃႈ ၼႆသေ ၼႅတ်ႈၵႂႃႇပတ်းတႄႉၼင်ႇၵဝ်ႇဢိူဝ်ႈၼေႃႈ။ မႄႈသိုပ်ႇၼႆႉသမ်ႉ လီၵူဝ်တႄႉလူးၼေႃႈ ပေႃးမိူၼ်ၼႆ။ မၼ်းၼၢင်းၼႆႉသမ်ႉ ပဵၼ်ၵူၼ်းသိုဝ်ႈယူဝ်း လၵ်းလႅမ်သႅမ်ၵႃႈ လၢတ်ႈၸႃႉဢူၼ်ႈဢွၼ်ႇ ဢမ်ႇမေႃဝႆႉၸႂ်ၸင်းပႅင်းၽႂ်၊ ႁၼ်ၽူႈလႂ်ၵေႃႈ မၼ်းမေႃၸွႆႈမေႃထႅမ်ပိူၼ်ႈ။ ပေႃႈမၼ်းၼၢင်းၵေႃႈ ႁၵ်ႉမၼ်းၼၢင်းၼႃႇၼႃႇ။ ဢၼ်ပဵၼ်လုၵ်ႈယိင်းမႄႈသိုပ်ႇၶဝ်ၼၼ်ႉတႄႉ ပေႃးတၢၼ်ႇၼၢင်းႁေႃၶမ်းယဝ်ႉဝႃႈ ၵိၼ်လီၼွၼ်းလီ ဝၼ်းဝၼ်းႁေလၢႆ ၵုမ်ႇႁၢင်ႈၶိူင်ႈႁၢင်ႈၽၢင်မၼ်း ၵမ်ႈႁမ်ႈၼွၼ်းဝၼ်းသေ မၼ်းပေႃးဢဝ်ၸပ်းၶၢၼ်ႉၵႂႃႇၼၼ်ႉၼႃႇ။ ဢၼ်ပဵၼ်ပေႃႈၶဝ်ၼၼ်ႉၵေႃႈ ႁၼ်မေးမၼ်းၵုမ်ႇၸႂ်ႉၵိၼ်လုၵ်ႈယိင်းဢွၼ်ႇမၼ်းတိၵ်းလႄႈ မၼ်းယဵၼ်ႉၸႂ်တူၺ်းဢမ်ႇလႆႈယဝ်ႉသေ ၸင်ႇလႆႈပႆၶဝ်ႈမႃးႁႃလုၵ်ႈယိင်းမၼ်းတီႈၼႂ်းၶွင်ႉသေ ဢုပ်ႇဢူဝ်းၵၼ်။ လုၵ်ႈဢိူၺ်း ပေႃႈယွမ်းၼွမ်းယူႇၼႃႇ တီႈပေႃႈၸွႆႈသင်လုၵ်ႈဢမ်ႇလႆႈ။ ဢမ်ႇပဵၼ်သင်ၶႃႈၼႃႇပေႃႈ၊ ပေႃႈလဵင်ႉလူလုၵ်ႈမႃးၵေႃႈယႂ်ႇတၢၼ်ႇၼႆႉယဝ်ႉ၊ ထိုင်ၵမ်းၶႃႈလုၵ်ႈလႆႈလဵင်ႉပေႃႈၶိုၼ်းယဝ်ႉဢေႃႈ။ ပေႃႈၶႃႈ လုၵ်ႈဝူၼ်ႉဝႃႈ လုၵ်ႈတေၵႂႃႇႁႃႁဵတ်းၵၢၼ်ၸွမ်းႁိူၼ်းပိူၼ်ႈ ယူႇၸၢင်ႈလႆႈမီးငိုၼ်းၸႂ်ႉသွႆဢိတ်းဢွတ်းၼႆ ၸွင်ႇတေလီၶႃႈႁႃႉ။ ၵမ်းၼၼ်ႉ ၼၢႆးမႄႈသိုပ်ႇၶဝ်ၼၼ်ႉ မႃးလၵ်ႉၶွင်ႈထွမ်ႇၶႃပေႃႈလုၵ်ႈဢုပ်ႇၵၼ်။ မၼ်းၵေႃႈဝႃႈၼႂ်းၸႂ်မၼ်း လီလီ ပေႃးမၼ်းၵႂႃႇႁဵတ်းၵၢၼ်လႆႈငိုၼ်းမႃး ငိုၼ်းၵေႃႈတေလႆႈပဵၼ်တႃႇႁႃးမႄႈလုၵ်ႈၼၼ်ႉၼႃႇ။ ဢၼ်ပဵၼ်မႄႈသိုပ်ႇၶဝ်ၼၼ်ႉ တိုၼ်းၸႂ်ၵူတ်ႉဝႆႉလူး။ မႄႈသိုပ်ႇၶဝ်ၵေႃႈ ၼႅတ်ႈပႆၶဝ်ႈၵႂႃႇသေ ဢိူဝ်ႈ လီယဝ်ႉ လွင်ႈမႂ်းတေၵႂႃႇႁဵတ်းၵၢၼ်ႁႃငိုၼ်းၼႆႉ မႂ်းပေႃးႁူႉလီယူႇႁိုဝ် လွင်ႈဝႃႈႁဝ်းဢမ်ႇမီးငိုၼ်းၼႆ။ ပေႃႈၶဝ်ၵေႃႈဝႃႈ ႁဵတ်းသင်ၼၢႆးၼႆႉ သူမႃးၸႂ်ႉၵိၼ်လုၵ်ႈယိင်းႁဝ်းတိၵ်း လုၵ်ႈယိင်းသူမီးဢမ်ႇၸႂ်ႈလႃႇ။ ပဵၼ်ယွၼ်ႉၵွပ်ႈပိူဝ်ႈ လုၵ်ႈယိင်းၵဝ်ၼၼ်ႉ ဢမ်ႇမေႃႁဵတ်းၵၢၼ်ၼၼ်ႉၼႃႇ။ လုၵ်ႈဢမ်ႇလူဝ်ႇၵႂႃႇႁဵတ်းယဝ်ႉၼႃႇ။ မဵဝ်းလုၵ်ႈၸၢင်ႈပိူၼ်ႈယူႇၸွမ်းပိူၼ်ႈဢၼ်ဝႃႈၼႆႉ မၼ်းဢမ်ႇမိူၼ်ႁိူၼ်းႁဝ်းၵူၺ်း။ ဢမ်ႇႁဵတ်းႁိုဝ်တေလႆႈလႃႇပေႃႈ၊ ႁဝ်းတေဢဝ်သင်ၸႂ်ႉၸၢႆႇလႃႇ။ ထႅင်ႈလွင်ႈၼိုင်ႈ လုၵ်ႈႁၼ်ဝႃႈပေႃႈႁဝ်းၵႆႉဢမ်ႇယူႇလီလႄႈ တေလႆႈမီးၵႃႈသိုဝ်ႉယႃႈယႃပႃးၼၼ်ႉၶႃႈၼႃႇပေႃႈ။ ၵၢင်ၼႂ်ၸဝ်ႉမိူင်းလႅင်းမႃးထႅင်ႈဝၼ်းၼိုင်ႈ ၼၢင်းလုၵ်ႉႁၢင်ႈၶိူင်ႈတဵမ်တူဝ် တႃႇၵႂႃႇႁႃႁဵတ်းၵၢၼ်တၢင်ႇဝၢၼ်ႈတၢင်ႇဝဵင်း။ မၼ်းၼၢင်းတိုဝ်ႉဢၢင်ႈႁေႃႇဢဝ်ၶဝ်ႈၽၵ်း တႃႇသႂ်ႇထူင်ၵႂႃႇၵိၼ်ၸွမ်းတႃႈၸွမ်းတၢင်း။ မႄႈသိုပ်ႇၶဝ်ၼၼ်ႉ ဢမ်ႇပၼ်မၼ်းဢဝ်ၵႂႃႇ။ မၼ်းၼၢင်းၵေႃႈဢမ်ႇဝႆႉၸႂ်သင် တီႈမႄႈသိုပ်ႇၶဝ်ႁဵတ်းလႆႈၼိူဝ်မၼ်းၸိူင်ႉၼၼ်။ ဢၼ်ပဵၼ်ပေႃႈမၼ်းၵေႃႈ ဢွၵ်ႇမႃးၸွမ်းသူင်ႇလုၵ်ႈယိင်းမၼ်းထိုင်ၼွၵ်ႈႁိူၼ်းယဝ်ႉသေ သင်ႇလုၵ်ႈယိင်းမၼ်းဝႃႈ တွင်းဢဝ်ဝႆႉၼႃႈလုၵ်ႈယိင်း လူဝ်ႇမီးၼမ်ႉၸႂ် ၸွႆႈလိူဝ်ၵူၼ်းတူၵ်းၵိၼ်း ယဝ်ႉၵေႃႈ ၸွႆႈၸွမ်းလူၺ်ႈႁူဝ်ၸႂ်ၸႅတ်ႈၸၢင်ႇၼႃႈလုၵ်ႈ။ မၼ်းၼၢင်းၵေႃႈ ဢွၵ်ႇၶၢဝ်းတၢင်းလူင်းၵႂႃႇႁင်းၵူၺ်းမၼ်းယဝ်ႉဝႃႈ ထွမ်ႇသဵင်ၼူၵ်ႉသဵင်ၼႆႇ ထွမ်ႇသဵင်ၵႆႇသဵင်ၸွၼ်ႈ ၸႂ်ဢွၼ်ႇၵေႃႈၵႅၼ်ႇႁိူဝ်ႉမွႆႈမွႆႈ တွင်ႉမႆႈၶဝ်ႈယူႇၵေႃႈ ဢမ်ႇၸၢင်ႈဢဝ်တီႈလႂ်ၵိၼ်။ မၢင်ၵမ်းငိၼ်းၶၢၼ်ၸႂ်ၼႃႇ ပၢၼ်လႆႈပဵၼ်လုၵ်ႈသိုပ်ႇလုၵ်ႈတၢမ်ပိူၼ်ႈၼႆႉ ပေႉမႃးတုၵ်ႉၶၼေႃ။ ပေႃးမၼ်းၼၢင်းၶိုၼ်းဝူၼ်ႉထိုင် ၵႂၢမ်းသင်ႇၵႂၢမ်းသွၼ်ပေႃႈတႄႉၵေႃႈ မိူၼ်ႁၢင်ႈမီးႁႅင်းၸႂ်မႃးၶိုၼ်းယူႇ။ ၼၢင်းၵေႃႈ လတ်းၶၢမ်ႈႁူၺ်ႈၶၢမ်ႈလွႆ သဵင်တွင်ႉလေႃးၼၢင်းၵွႆႁွင်ႉမေႃး တွင်ႉလေႃးၵေႃႈႁွင်ႉၶၼ်။ ဢၼ်ပဵၼ်ၼၢင်းၵေႃႈ မၢင်ၵမ်းႁႆႈ မၢင်ၵမ်းၶူဝ် ႁဵတ်းၼၼ်သေ သိုပ်ႇၶၢဝ်းတၢင်းမၼ်းၵႂႃႇတိၵ်းတိၵ်းယဝ်ႉ။ မၼ်းၼၢင်းလႆႈၵႂႃႇထူပ်းသႂ်ႇတူၼ်ႈမႆႉလူင်တူၼ်ႈၼိုင်ႈ။ တူၼ်ႈမႆႉၼၼ်ႉၵေႃႈ သမ်ႉမေႃလၢတ်ႈၵႂၢမ်းၵူၼ်းသေ ၼၢင်းဢွၼ်ႇ တေၵႂႃႇလႆႈလႃႇ ၸွႆႈႁၵ်းၵိင်ႇမႆႉႁႅင်ႈႁႅင်ႈၶႃႈၼႆႉဢွၵ်ႇပၼ်ၽွင်ႈၸွင်ႇလႆႈ။ ပေႃးယဝ်ႉ ၶႃႈတေတွပ်ႇတႅၼ်းပၼ်ၶိုၼ်း တီႈၼၢင်းၸွႆႈလိူဝ်ၶႃႈဝႆႉ။ ဢေႃႈၶႃႈ လႆႈၶႃႈဢေႃႈ။ မၼ်းၼၢင်းၵေႃႈ ၵၢၼ်းၶိုၼ်ႈၵႂႃႇၼိူဝ်တူၼ်ႈမႆႉၼၼ်ႉသေ ႁၵ်းပႅတ်ႈၵိင်ႇမႆႉႁႅင်ႈၸိူဝ်းၼၼ်ႉပႅတ်ႈမူတ်း။ ပေႃးယဝ်ႉ ၶိုၼ်းလူင်းမႃးသေ ၽဵဝ်ႈၵိင်ႇမႆႉႁႅင်ႈၼၼ်ႉၵႂႃႇပႅတ်ႈတၢင်ႇ တီႈယဝ်ႉ။ တူၼ်ႈမႆႉၼၼ်ႉၵေႃႈ ၶိုၼ်းလၢတ်ႈတီႈမၼ်းၼၢင်းသေ ၶွပ်ႈၸႂ်ၼၢင်းၼႃ တီႈၸွႆႈထႅမ်ၶႃႈဝႆႉ။ မိုဝ်းၸဝ်ႈၸဵပ်းၵႂႃႇမူတ်းယဝ်ႉယူဝ်ႉ။ ဢမ်ႇပဵၼ်သင်ၶႃႈ၊ ၸဵပ်းဢိတ်းဢွၼ်ႇၵူၺ်း၊ ဢမ်ႇႁိုင်ၵေႃႈ တေႁၢႆၶိုၼ်းယူႇၶႃႈ။ ဝၢႆးသေ ၶႃၸင်ႇလၢတ်ႈၵၼ်ယဝ်ႉ ၼၢင်းၵေႃႈ သိုပ်ႇပႆၵႂႃႇထႅင်ႈ။ ၼၢင်းၵႂႃႇထႅင်ႈ ဢမ်ႇႁိုင်သင် လႆႈႁူပ်ႉသႂ်ႇတူၼ်ႈမႆႉမၢၵ်ႇ ဢိၵ်ႇထႅင်ႈတူၼ်ႈၼိုင်ႈ။ ၼၢင်းဢွၼ်ႇ တေၵႂႃႇလႆႈလႃႇ၊ မႃးၸွႆႈဢဝ်လိၼ်ၵူမ်ပၼ် ငဝ်ႈတူၼ်ႈမႆႉၶႃႈၼႆႉၽွင်ႈ ၸွင်ႇလႆႈ။ ပေႃးယဝ်ႉ ၶႃႈတေတွပ်ႇတႅၼ်းၶိုၼ်း တီႈၼၢင်းၸွႆႈၶႃႈဝႆႉ။ ဢေႃႈၶႃႈ လႆႈၶႃႈဢေႃႈ။ သမ်ႉလီဢၢမ်းဝႆႉ တႂ်ႈငဝ်ႈမႆႉၼၼ်ႉၵေႃႈ သမ်ႉမီးသဵမ်ၶမ်းမၢၵ်ႈၼိုင်ႈဝႆႉၼႃႇ။ မၼ်းၼၢင်းၼႅတ်ႈၶုတ်းလိၼ်ၵူမ်ပၼ်ငဝ်ႈမႆႉၼၼ်ႉ တႄႉတႄႉဝႃႈဝႃႈယဝ်ႉ။ ၶွပ်ႈၸႂ်ၼႃ ၼၢင်းဢွၼ်ႇ တီႈၸွႆႈထႅမ်ၶႃႈဝႆႉ။ မိုဝ်းၼၢင်းပေႃးၼူၵ်ႉလိၼ်ၵႂႃႇမူတ်း။ ဢေႃႈ ဢမ်ႇပဵၼ်သင်ၶႃႈ၊ ၵမ်းၵေႃႈလၢင်ႉဢွၵ်ႇလႆႈယူႇၶႃႈ။ ၼၢင်းလၢတ်ႈယဝ်ႉၵေႃႈ သိုပ်ႇဢွၵ်ႇၶၢဝ်းတၢင်းထႅင်ႈ။ ၵမ်းၼၼ်ႉ မၼ်းၼၢင်းၵႂႃႇထူပ်းသႂ်ႇၼမ်ႉမေႃႇ။ ၼၢင်းဢွၼ်ႇ တေၵႂႃႇလႆႈလႃႇ၊ မႃးၸွႆႈတၵ်းၼမ်ႉၶုၼ်ႇဢွၵ်ႇပႅတ်ႈၼႂ်းမေႃႇၶႃႈၼႆႉလႄႈ ၸွႆႈလၢင်ႉပၼ်ၼမ်ႉမေႃႇၶႃႈပႃး ၸွင်ႇလႆႈ။ ပေႃးယဝ်ႉ ၶႃႈတေတွပ်ႇတႅၼ်းပၼ်ၶိုၼ်း တီႈၼၢင်းလႆႈၸွႆႈထႅမ်ၶႃႈဝႆႉ။ ဢေႃႈၶႃႈ လႆႈၶႃႈဢေႃႈ။ မၼ်းၼၢင်းၵေႃႈ တၵ်းၼမ်ႉၶုၼ်ႇဢွၵ်ႇပႅတ်ႈမူတ်းမူတ်းယဝ်ႉ လၢင်ႉပၼ်ပႃးၼမ်ႉမေႃႇ ပေႃးလိူမ်ႈဝႆႉတႄႉၼင်ႇၵဝ်ႇ။ ၶႅမ်ႉထူၼ်ႈယဝ်ႉ ၵမ်းၼႆႉတႄႉ။ ယဝ်ႉၵေႃႈ ယဝ်ႉယႃႇလီငၢမ်း။ ၶွပ်ႈၸႂ်တႄႉယဝ်ႉၼႃ တီႈၼၢင်းၸွႆႈထႅမ်ၶႃႈဝႆႉ။ သိူဝ်ႈၶူဝ်းၼၢင်း ပေႃးႁၢင်ႈဝူၺ်ႇၵႂႃႇမူတ်းၸိူင်ႉၼႆ။ ဢမ်ႇပဵၼ်သင်ၶႃႈ၊ ၵမ်းၵေႃႈ တေလၢင်ႉဢွၵ်ႇလႆႈယူႇၶႃႈ။ မၼ်းၼၢင်းၵေႃႈ သိုပ်ႇပႆၵႂႃႇထႅင်ႈ ဢမ်ႇပေႃးၵႆၵႃႈႁိုဝ် ၵႂႃႇထူပ်းသႂ်ႇမႃဢွၼ်ႇတူဝ်ၼိုင်ႈ။ မႃဢွၼ်ႇတူဝ်ၼၼ်ႉ လၢတ်ႈတီႈမၼ်းဝႃႈ ၸွႆႈဢၢပ်ႇၼမ်ႉလၢင်ႉတူဝ်ပၼ်ၶႃႈၽွင်ႈ ၸွင်ႇလႆႈ။ ပေႃးယဝ်ႉ ၶႃႈတေတွပ်ႇတႅၼ်းၶိုၼ်း တီႈၸွႆႈထႅမ်ၶႃႈဝႆႉ။ ဢေႃႈၶႃႈ လႆႈၶႃႈဢေႃႈ။ မၼ်းၼၢင်းၵေႃႈ ဢၢပ်ႇၼမ်ႉပၼ်မႃ သီပၼ်ၶူၼ်မၼ်း၊ ဢၢပ်ႇၼမ်ႉပၼ်မႃ သမ်ႉပေႃးမူတ်းသႂ်ၵႂႃႇတင်းတူဝ်။ မႃတူဝ်ၼၼ်ႉၵေႃႈ ၸူမ်းတႄႉၸူမ်းဝႃႈ ၶွပ်ႈၸႂ်ယႂ်ႇၼမ်ၶႃႈၼႃ တီႈၸွႆႈထႅမ်ၶႃႈဝႆႉ။ သိူဝ်ႈၶူဝ်းၸဝ်ႈ ပေႃးၵူဝ်ႈၵႂႃႇမူတ်းယဝ်ႉၼႆႉ။ ဢမ်ႇပဵၼ်သင်ၶႃႈ။ မၼ်းၼၢင်းၵေႃႈ ဢၢပ်ႇၼမ်ႉလၢင်ႉတူဝ်မၼ်းယဝ်ႉ လီငၢမ်းႁေ ၶိုၼ်းသိုပ်ႇဢွၵ်ႇၶၢဝ်းတၢင်းၵႂႃႇထႅင်ႈယဝ်ႉ။ မၼ်းၼၢင်းၵေႃႈ သိုပ်ႇၶၢဝ်းတၢင်းၵႂႃႇ ဢမ်ႇတၼ်းႁိုင်သင်ၵႃႈႁိုဝ် ၵၢင်ဝၼ်းၵေႃႈ ပေႃးတူၵ်းယဝ်ႉ။ လိူၵ်ႈဢမ်ႇလႄႇ မၼ်းၼၢင်းမႃးႁူပ်ႉၺႃးႁိူၼ်းလင်ၼိုင်ႈ။ မၼ်းၼၢင်းၵေႃႈ ပႆၶဝ်ႈၵႂႃႇတီႈၼႂ်းႁိူၼ်းလင်ၼၼ်ႉ။ မၼ်းၼၢင်းၶဝ်ႈၵႂႃႇတီႈၼႂ်းႁိူၼ်းၼၼ်ႉယဝ်ႉသေ ၵႂႃႇယွၼ်းၼွၼ်းလိုဝ်ႈတႃႇၶိုၼ်းၼိုင်ႈ။ ၵူၺ်းၵႃႈ ဢမ်ႇၸႂ်ႈၸိူင်ႉၼၼ်၊ ႁိူၼ်းၼၼ်ႉ ပဵၼ်ၽီပႃႇထိူၼ်ႇၶဝ် ၽၢၼ်ႇႁဵတ်းပဵၼ်ဝႆႉၵူၺ်း။ ၼႂ်းႁိူၼ်းၼၼ်ႉၵေႃႈ မီးၼၢင်းၽီယူႇဝႆႉၸဵတ်းၼၢင်း။ ၶဝ်ၵေႃႈ ထၢမ်လွင်ႈတၢင်း တီႈၼၢင်းလႆႈမႃးၽႅဝ်တီႈႁိူၼ်းလင်ၼႆႉ ၼၢင်းတေၵႂႃႇလႂ် မႃးႁဵတ်းသင် ၸဵမ်ၸိူဝ်းၼႆႉ။ မၼ်းၼၢင်းၵေႃႈ တွပ်ႇၸိူဝ်းၶဝ်ၶိုၼ်းသေဝႃႈ ၶႃႈမႃးႁႃႁဵတ်းၵၢၼ်ၶႃႈဢေႃႈ။ ပေႃႈၶႃႈၼႆႉ ၵႆႉၵႆႉဢမ်ႇယူႇလီၶႃႈ။ ထႅင်ႈလွင်ႈၼိုင်ႈၵေႃႈ ႁိူၼ်းႁဝ်းၶႃႈၼႆႉ ၽၢၼ်ၼႃႇလႄႈ ၶႃႈၸင်ႇလႆႈဢွၵ်ႇမႃးႁႃၵၢၼ်ႁႃငိုၼ်းၶႃႈဢေႃႈ။ ပေႃးၸိူင်ႉၼၼ်ၵေႃႈ လီယဝ်ႉ၊ ႁဵတ်းၵၢၼ်တီႈႁိူၼ်းႁဝ်းၼႆႉလႄႈၼႃႈ။ ႁိူၼ်းႁဝ်းၼႆႉ တင်းမူတ်း တေမီးယူႇၸဵတ်းႁွင်ႈ၊ ၼၢင်းၸဵတ်းၸဵတ်းထူထူ ႁဵတ်းလွင်ႈမူတ်းသႂ် တႃႇႁူၵ်းႁွင်ႈၵူၺ်းၼႃႈ။ ႁွင်ႈထီႉၸဵတ်းၼၼ်ႉ ႁၢမ်ႈဝႆႉ ယႃႇၵႂႃႇၽုၺ်ႇတူၺ်းလႃးလႃး၊ တေလႆႈႁဵတ်းၵၢၼ်တီႈၼႆႈ တႃႇ 1 ပီတဵမ်တဵမ်၊ ၸွင်ႇၼၢင်းတေၽွမ်ႉၼႄႇ။ ၼၢင်းၵေႃႈဝႃႈ ၽွမ်ႉၶႃႈဢေႃႈ။ ၵၢင်ၼႂ်ၸဝ်ႉမိူင်းလႅင်းမႃးၵေႃႈ မၼ်းၼၢင်းလုၵ်ႉမႃးႁဵတ်းၵၢၼ် ပတ်းပတ်းၽဵဝ်ႈၽဵဝ်ႈ ၸဵတ်းၸဵတ်းထူထူ ယူႇႁူၵ်းႁွင်ႈၼၼ်ႉ ၵူႈဝၼ်းၵူႈဝၼ်း။ ၼၢင်းၵေႃႈ ဢမ်ႇတွၼ်းပွင်ႉၶၢင်းဝႃႈႁိုဝ်သေပွၵ်ႈ။ မၼ်းၼၢင်းၵေႃႈ ႁဵတ်းၵၢၼ်မႃးတဵမ်ပီယဝ်ႉ၊ မၼ်းၼၢင်းၵေႃႈ မီးငိုၼ်းၵဵပ်းၼမ်မႃးတၢၼ်ႇတၢၼ်ႇ။ ၼၢင်းၵေႃႈ ၸင်ႇၵႂႃႇယွၼ်းၶွင်ႉၶဝ်တင်းၸဵတ်းၼၢင်း ႁႂ်ႈလႆႈပွၵ်ႈၶိုၼ်းဝၢၼ်ႈၵဝ်ႇမိူင်းလင် ဝႃႈၼႆ။ ၵမ်းၼၼ်ႉ ၼၢင်းထီႉသွင်ၼၼ်ႉဝႃႈ ၵမ်းၵွၼ်ႇ ၼၢင်းမႃးယူႇၸွမ်းႁဝ်း 1 ပီတဵမ်တဵမ်ၼႆႉ ႁဵတ်းသင်လႄႈ ၼၢင်းဢမ်ႇၶႂ်ႈၵႂႃႇၽုၺ်ႇတူၺ်းႁွင်ႈၸဵတ်းၼၼ်ႉသေပွၵ်ႈလႃႇ။ ဢေႃႈ ၼၼ်ႉတႄႉ ၶႃႈႁဵတ်းၸွမ်းပုၼ်ႈၽွၼ်းၶႃႈၵူၺ်းဢေႃႈ။ သင်ၶႃႈတိုၵ်ႉယူႇၼႂ်းႁိူၼ်းလင်ၼႆႉယူႇၸိုင် ၶႃႈၵေႃႈႁူႉတေႁဵတ်းၸွမ်းၵႂၢမ်းသင်ႇ ဢၼ်ၸဝ်ႈၶဝ်လၢတ်ႈၼၼ်ႉၵူၺ်းဢေႃႈ။ ၸဝ်ႈၶဝ်ဝႃႈယႃႇၽုၺ်ႇၼႆလႄႈ ၶႃႈၸင်ႇဢမ်ႇၽုၺ်ႇတူၺ်းဢေႃႈ။ ၶဝ်တင်းၸဵတ်းၼၢင်းၵေႃႈ လႆႈၸႂ်လွင်ႈသိုဝ်ႈယူဝ်းမၼ်းၼၢင်းလႄႈ ႁွင်ႉဢဝ်မၼ်းၼၢင်းသေ တေဢွၼ်ၵႂႃႇတူၺ်းၼႂ်းႁွင်ႈထီႉၸဵတ်းၼၼ်ႉ ဝႃႈၼႆ။ ၽိူဝ်ႇမၼ်းၼၢင်းၶဝ်ႈၵႂႃႇထိုင်ယဝ်ႉ ပဵၼ်ငိုၼ်းပဵၼ်ၶမ်း ပေႃးတဵမ်ႁွင်ႈၵႂႃႇမူတ်း။ ၶဝ်ၸဵတ်းၼၢင်းဝႃႈ ၼၢင်းၶႂ်ႈလႆႈၵႃႈႁိုဝ်ၵေႃႈဢဝ်လႃႈ၊ ၼင်ႇၵႃႈသူၼၢင်းပေႉလႆႈၼၼ်ႉ ဢဝ်ၵႂႃႇမူတ်းလႃႈ ဝႃႈၼႆ။ ၵမ်းၼၼ်ႉ မၼ်းၼၢင်းၵေႃႈ သမ်ႉၶႂ်ႈမေႃဝူၼ်ႉဝႆႉ ပွႆႇတူဝ်မၼ်းၼၢင်းၼွၼ်းလူင်းသေ ၵိင်ႈၼိူဝ်ၵွင်ငိုၼ်းၸဵတ်းလၢႆး ၵိင်ႈၼိူဝ်ၵွင်ၶမ်းၸဵတ်းလၢႆး ဢၼ်ၸွၵ်းၵေႃႈၸွၵ်း ဢၼ်ႁေႃႇၵေႃႈႁေႃႇ။ ၵမ်းၼႆႉတႄႉ ဢမ်ႇၸၢင်ႈဝႃႈႁိုဝ်ယဝ်ႉဝႃႈ ငိုၼ်းၶမ်းၶမ်းၼႆႉတႄႉ ဢၼ်ပဵၼ်ၸိၵ်းႁူဝ်တေႃႇပၢႆတိၼ်မၼ်းၼၢင်းၼႆႉတႄႉ ပေႃးမၢပ်ႈႁိူဝ်ႈမၢပ်ႈႁိူဝ်ႈလူင်ၵႂႃႇမူတ်းယဝ်ႉ။ မၼ်းၼၢင်းၵေႃႈ လႆႈငိုၼ်းလႆႈၶမ်းယဝ်ႉသေ ၶိုၼ်းဢၢၼ်းတေသိုပ်ႇမိူဝ်းၶိုၼ်းပွၵ်ႈတၢင်းၵဝ်ႇမၼ်းယူႇယဝ်ႉ။ မိူဝ်ႈမၼ်းၼၢင်းပွၵ်ႈမိူဝ်းၸွမ်းတၢင်းၼၼ်ႉ မိူဝ်းထူပ်းသႂ်ႇမႃတူဝ်ၼိုင်ႈ ၶူၼ်မၼ်းပဵၼ်ၶႆႇမုၵ်ႈၵႂႃႇတင်းတူဝ်။ မႃတူဝ်ၼၼ်ႉ ႁွင်ႉမၼ်းမႃးသေ မႃးလႄႈ ၸဝ်ႈယၢမ်ႈၸွႆႈဢၢပ်ႇၼမ်ႉပၼ်ၶႃႈ၊ မႃးလႄႈ မႃးဢဝ်ၶႆႇမုၵ်ႈတီႈတူဝ်ၶႃႈၼႆႉၵႂႃႇလႄႈ၊ ၶႂ်ႈလႆႈၵႃႈႁိုဝ်ၵေႃႈ ဢဝ်ၵႂႃႇလႄႈ ဝႃႈၼႆ။ ၵမ်းၼၼ်ႉ မၼ်းၼၢင်းၵေႃႈ သွႆႈဢဝ်သေ ႁွႆႈၸွမ်းၶွပ်ႇတိၼ်ၶွပ်ႇမိုဝ်းမၼ်းၵူၺ်းဢမ်ႇၵႃး ဢဝ်ႁွႆႈပႃးတီႈဢႅင်ႈတီႈ တီႈၶေႃး ပဵၼ်ၶႆႇမုၵ်းၵႂႃႇလွၼ်ႉလွၼ်ႉယဝ်ႉ။ မၼ်းၼၢင်းၵေႃႈ ၶွပ်ႈၸႂ်တီႈၼိူဝ်ၸဝ်ႈမႃယဝ်ႉႁေ သိုပ်ႇဢွၵ်ႇၶၢဝ်းတၢင်းၵႂႃႇထႅင်ႈယဝ်ႉ။ မၼ်းၼၢင်းၵေႃႈ သမ်ႉၶိုၼ်းမိူဝ်းႁူပ်ႉထူပ်းသႂ်ႇၼမ်ႉမေႃႇၼၼ်ႉထႅင်ႈ။ ၼမ်ႉမေႃႇၵေႃႈ ႁွင်ႉမၼ်းမႃးထႅင်ႈ၊ မႃးလႄႈ ၼၢင်းယၢမ်ႈၸွႆႈၶႃႈဝႆႉ၊ မႃးဝႄႉၵိၼ်ၼမ်ႉၵတ်းၵတ်း ၼႂ်းမေႃႇၶႃႈၼႆႉသေ ၸွင်ႇၵွႆႈၵႂႃႇထႅင်ႈလႄႈၼႃ။ မၼ်းၼၢင်းၵေႃႈ ယိပ်းဢဝ်ၵွၵ်းသေ တၵ်းၵိၼ်ၼမ်ႉၵတ်းၵတ်းယဝ်ႉ ၶွပ်ႈၸႂ်ၼမ်ႉမေႃႇသေ ၶိုၼ်းသိုပ်ႇဢွၵ်ႇၶၢဝ်းတၢင်းမိူဝ်း။ မၼ်းၼၢင်းၵေႃႈ ၶိုၼ်းမိူဝ်းႁူပ်ႉသႂ်ႇထႅင်ႈ တူၼ်ႈမႆႉမၢၵ်ႇဢိတ်ႇ၊ တူၼ်ႈမႆႉၼၼ်ႉၵေႃႈ ႁွင်ႉမၼ်းထႅင်ႈ၊ မႃးလႄႈ ၼၢင်းယၢမ်ႈၸွႆႈၶႃႈဝႆႉ၊ မႃးဝႄႉၵိၼ်လုၵ်ႈမၢၵ်ႇဢိတ်ႇ ၼမ်ႉမၢၵ်ႇဢိတ်ႇ ဝၢၼ်ဝၢၼ်ႁေၵွၼ်ႇလႄႈ။ မၼ်းၼၢင်းၵေႃႈ ၵိၼ်ၼမ်ႉမၢၵ်ႇဢိတ်ႇယဝ်ႉဢမ်ႇၵႃး ပၢႆတၵ်းသႂ်ႇတဝ်ႈပႃး တႃႇမိူဝ်းလဵင်ႉပေႃႈမၼ်းဝႃႈၼႆ။ မၼ်းၼၢင်းၵေႃႈ ၶွပ်ႈၸႂ်တီႈတူၼ်ႈမၢၵ်ႇဢိတ်ႇၼၼ်ႉသေ ၶိုၼ်းသိုပ်ႇဢွၵ်ႇၶၢဝ်းတၢင်းမိူဝ်းထႅင်ႈ။ မၼ်းၼၢင်းၶိုၼ်းမိူဝ်းႁူပ်ႉသႂ်ႇထႅင်ႈ တူၼ်ႈမႆႉ ဢၼ်မၼ်းၼၢင်းယၢမ်ႈလႆႈႁၵ်းၵိင်ႇမႆႉႁႅင်ႈဢွၵ်ႇပႅတ်ႈၼၼ်ႉ သမ်ႉဢွၵ်ႇမၢၵ်ႇသမ်ႉပေႃးတဵမ်လူင်ၵႂႃႇသဵင်ႈ။ မႃးလႄႈ ၼၢင်းယၢမ်ႈၸွႆႈၶႃႈဝႆႉ၊ မႃးဝႄႉၵိၼ်မၢၵ်ႇမႆႉဝၢၼ်ဝၢၼ်ၶႃႈၵွၼ်ႇလႄႈ။ မၼ်းၼၢင်းၵေႃႈ ၵိၼ်ယဝ်ႉသေ ၵိၼ်ယဝ်ႉၵဵပ်းသႂ်ႇထူင် တေဢဝ်မိူဝ်းလဵင်ႉပေႃႈမၼ်းဝႃႈၼႆ။ ပေႃးယဝ်ႉၵေႃႈ ၼၢင်းၶွပ်ႈၸႂ်တေႃႇတူၼ်ႈမႆႉသေ ၶိုၼ်းသိုပ်ႇဢွၵ်ႇၶၢဝ်းတၢင်းမိူဝ်းယဝ်ႉ။ မိူဝ်ႈမၼ်းၼၢင်းတိုၵ်ႉမိူဝ်းထိုင်ၼႃႈႁိူၼ်းၼၼ်ႉ မၼ်းၼၢင်းလႆႈႁၼ်ၵေႃႉပဵၼ်ပေႃႈၶဝ် မႃးၸုၵ်းယူႇတီႈၽၵ်းတူသေ မုင်ႈပႂ်ႉတူၺ်းတၢင်းလုၵ်ႈယိင်းမၼ်းယူႇ။ မၼ်းၼၢင်းၵေႃႈ ၼႅတ်ႈလႅၼ်ႈၶဝ်ႈၵႂႃႇၵွတ်ႇပေႃႈမၼ်းသေ တင်းသွင်ဢုပ်ႇၵၼ်ထၢမ်ၵၼ် ယူႇၵိၼ်ၸိူင်ႉႁိုဝ် ပဵၼ်ၸိူင်ႉႁိုဝ် မီးႁိုဝ်ၼႆသေ ၸူမ်းၵၼ်ယူႇႁင်းၶႃပေႃႈလုၵ်ႈၵူၺ်း။ ဝၢႆးသေၶႃပေႃႈလုၵ်ႈဢုပ်ႇၵုမ်ၵၼ်ယဝ်ႉ ၶႃပေႃႈလုၵ်ႈၵေႃႈ ၸူဝ်းၵၼ်ၶဝ်ႈႁိူၼ်းၵႂႃႇ လူၺ်ႈဢမ်ႇသႂ်ႇၸႂ်မႄႈသိပ်ႇၶဝ်သေ ႁဵတ်းၵႅင်ႈဢမ်ႇႁၼ်ၼၢႆးမႄႈသိပ်ႇၶဝ်ၼၼ်ႉ။ ၼၢႆးမႄႈသိပ်ႇၼၼ်ႉၵေႃႈ ဢမ်ႇၶႂ်ႈယွမ်းလႆႈသေ ႁွင်ႉဢဝ်လုၵ်ႈယိင်းဢွၼ်ႇမၼ်းမႃးသေ ၵဝ်ဝႃႈမႂ်းၵေႃႈ လူဝ်ႇၵႂႃႇႁႃႁဵတ်းၵၢၼ်ယဝ်ႉမႂ်းဝႃႈ။ ၵဝ်တိုၼ်းႁူႉလီယူႇ ၶႃပေႃႈလုၵ်ႈၼၼ်ႉ တိုၼ်းတေဢမ်ႇမႅင်ႇႁႃးသေဢိတ်း ငိုၼ်းၶမ်းၶႃၼၼ်ႉ။ ထိုင်ၼင်ႇၵၢင်ၼႂ်မႃး ၼၢင်းဢွၼ်ႇၶီႈၶၢၼ်ႉၼၼ်ႉၵေႃႈ ၵႂႃႇတႄႉၼင်ႇၵဝ်ႇ။ မႄႈၶဝ်ဝႃႈ ၵဝ်ယုမ်ႇယူႇဝႃႈ လုၵ်ႈၵဝ်တိုၼ်းတေလႆႈငိုၼ်းမႃးၼမ်သေမၼ်း။ ၶႃမႄႈလုၵ်ႈသင်ႇၵၼ်ယဝ်ႉလီငၢမ်း။ ၼၢင်းၶီႈၶၢၼ်ႉၼၼ်ႉၵေႃႈ ဢွၵ်ႇၶၢဝ်းတၢင်းၵႂႃႇယဝ်ႉ။ မၼ်းၼၢင်းၵႂႃႇႁူပ်ႉသႂ်ႇတူၼ်ႈမႆႉယႂ်ႇလူင်ႁႅင်ႈႁဵဝ်ႇ တုၵ်းယွၼ်းႁႂ်ႈၼၢင်းၸွႆႈႁၵ်းၵိင်ႇမႆႉႁႅင်ႈႁႅင်ႈဢွၵ်ႇပႅတ်ႈ။ ပေႃးယဝ်ႉၵေႃႈ တေတွပ်ႇတႅၼ်းၶိုၼ်းတီႈၼၢင်းၸွႆႈထႅမ်ၼႆ။ ၼၢင်းဢွၼ်ႇၶီႈၶၢၼ်ႉၼၼ်ႉၵေႃႈ တွပ်ႇၵႂႃႇဝႃႈ ၶႃႈတေဢမ်ႇယွမ်းႁႂ်ႈတိၼ်မိုဝ်းႁၢင်ႈလီလီ ၶႃႈလႆႈမႃးၸဵပ်းယွၼ်ႉၵိင်ႇမႆႉႁႅင်ႈႁႅင်ႈၼႆႉလေႃႇ။ လၢတ်ႈယဝ်ႉ ၼၢင်းၵေႃႈပူၼ်ႉၵႂႃႇပႅတ်ႈ။ မၼ်းၼၢင်းၶိုၼ်းၵႂႃႇထူပ်းသႂ်ႇတူၼ်ႈမႆႉမၢၵ်ႇဢိတ်ႇထႅင်ႈ။ တူၼ်ႈမႆႉၼႆႉၵေႃႈ တုၵ်းယွၼ်းႁႂ်ႈၼၢင်းၸွႆႈဢဝ်လိၼ်ၵူမ်ပၼ်ငဝ်ႈမၼ်းၼႆ။ မၼ်းၼၢင်းထဵင်ၶိုၼ်းထႅင်ႈ ၶႃႈတေဢမ်ႇယွမ်းႁႂ်ႈတိၼ်မိုဝ်းႁၢင်ႈလီလီၶႃႈ လႆႈၵူဝ်ႈၵူမ်ႇလိၼ်ယွၼ်ႉတူၼ်ႈမႆႉၼႆႉလေႃႇ။ လၢတ်ႈယဝ်ႉ ၼၢင်းၵေႃႈပူၼ်ႉၵႂႃႇထႅင်ႈ။ မၼ်းၼၢင်းၶိုၼ်းၵႂႃႇၺႃးသႂ်ႇၼမ်ႉမေႃႇထႅင်ႈ။ ၼမ်ႉမေႃႇၵေႃႈ တုၵ်းယွၼ်းႁႂ်ႈၼၢင်းၸွႆႈထႅမ်မိူၼ်ၵၼ်။ ၵူၺ်းၵႃႈ ၼၢင်းတွပ်ႇဝႃႈ ပဵၼ်ၼမ်ႉမေႃႇႁေ တိုၵ်ႉမႃးၸႂ်ႉပိူၼ်ႈႁဵတ်းလွင်ႈမူတ်းသႂ်ပၼ်ယူႇ ၸင်ႇဢမ်ႇႁဵတ်းဢဝ်ႁင်းၵူၺ်းလႃႇ။ လၢတ်ႈယဝ်ႉ ၼၢင်းၵေႃႈပူၼ်ႉၵႂႃႇထႅင်ႈ။ မၼ်းၼၢင်းသမ်ႉၶိုၼ်းမႃးထူပ်းသႂ်ႇမႃတူဝ်ၼၼ်ႉထႅင်ႈ။ မႃဢွၼ်ႇတူဝ်ၼၼ်ႉၵေႃႈ ယွၼ်းႁႂ်ႈၼၢင်းၸွႆႈမိူၼ်ၵၼ်။ ၼၢင်းၵေႃႈတွပ်ႇဝႃႈ တေဢမ်ႇယွမ်းႁႂ်ႈတိၼ်မိုဝ်းႁၢင်ႈလီလီဢွၼ်ႇမၼ်းၼၢင်း လႆႈမႃးၼုၵ်းၶူၼ်မႃၼႆဝႃႇ။ မၼ်းၼၢင်းၵေႃႈလၢတ်ႈယဝ်ႉသေ ဢႅၼ်ႇလႅၼ်ႈပႅတ်ႈ။ မၼ်းၼၢင်းၵေႃႈ လႆႈၽႅဝ်ႁွတ်ႈၵႂႃႇတီႈႁိူၼ်းၼၢင်းၽီၶဝ်ၼၼ်ႉၼင်ႇၵဝ်ႇ ၵႂႃႇယွၼ်းၼွၼ်းလိုဝ်ႈသေၶိုၼ်းၼိုင်ႈ။ ၵူၺ်းၵႃႈ ၼၢင်းၽီၶဝ်ၵေႃႈ လၢတ်ႈၼႄလွင်ႈဝႃႈ မီးၵၢၼ်ႁႂ်ႈႁဵတ်း ၸွင်ႇၶႂ်ႈႁဵတ်းၼႄဝႃႈၼႆႁင်းမၼ်း။ ၵူၺ်းၵႃႈ ၼၢင်းတေလႆႈႁဵတ်းၵၢၼ်တႃႇပီၼိုင်ႈတဵမ်တဵမ်။ ပေႃးယဝ်ႉၵေႃႈ ယႃႇပေၶဝ်ႈၵႂႃႇၼႂ်းႁွင်ႈထီႉၸဵတ်းၼၼ်ႉလႃးလႃး။ ႁဵတ်းလွင်ႈမူတ်းသႂ်တႃႇႁွင်ႈႁူၵ်းၼၼ်ႉၵူၺ်းၼႆႁင်းမၼ်းၼၢင်းယဝ်ႉ။ မၼ်းၼၢင်းၵေႃႈ တူၵ်းလူင်းၽွမ်ႉၸွမ်းသေ ထိုင်ၵၢင်ၼႂ်မိူင်းလႅင်းမႃး လုၵ်ႉမႃးႁဵတ်းၵၢၼ်တႄႉၼင်ႇၵဝ်ႇ။ ပတ်းပတ်းၽဵဝ်ႈၽဵဝ်ႈ ၸဵတ်းၸဵတ်းထူထူ ၶတ်းၸႂ်ႁဵတ်းတႄႉႁဵတ်းဝႃႈၼင်ႇၵဝ်ႇလူး။ ၶႂ်ႈလႆႈငိုၼ်းပိူၼ်ႈၼႆၼႃႇ ၵူၼ်းၶၢၼ်ႉၵေႃႈ မေႃၵႆႉမႃးၼင်ႇၵဝ်ႇ။ ႁဵတ်းၼၼ်သေ ပူၼ်ႉမႃးဢဝ်လၢႆဝၼ်းၵူၺ်း ယွၼ်ႉၸႂ်ၶႂ်ႈႁူႉၶႂ်ႈႁၼ်မၼ်းၼၢင်းလႄႈ ၼၢင်းၸင်ႇလႆႈၵႂႃႇလၵ်ႉၽုၺ်ႇတူၺ်းႁွင်ႈထီႉၸဵတ်းၼၼ်ႉယဝ်ႉ။ ယွၼ်ႉမၼ်းၼၢင်းဢမ်ႇမီးၵႃႈတီႉတေႃႇၵႂၢမ်းလၢတ်ႈၸဝ်ႈၵဝ်ႇၵူၺ်းဢမ်ႇၵႃး ပဵၼ်ၵူၼ်းဢမ်ႇသိုဝ်ႈယူဝ်းၵေႃႉၼိုင်ႈယဝ်ႉ။ ၼႂ်းႁွင်ႈၼၼ်ႉ ယႃႇဝႃႈတေမီးငိုၼ်းၶမ်းလႃႈ ပၢႆပဵၼ်ၽိုင်ႈပဵၼ်တႅၼ် ပဵၼ်ပူၵ်ႇလွၼ်ႉလွၼ်ႉ ၶူပ်းပၼ်ၸီႈပၼ်ၵၢပ်ႈပၼ်မၼ်း ၽိုင်ႈတႅၼ်ၸီႈပၼ်မၼ်း သဵင်သႅၼ်ႇႁွင်ႉၼၢင်းပေႃးပၼ်းလူင်ၵႂႃႇ ဢမ်ႇၶၢမ်ႇလႆႈယဝ်ႉလႄႈ လႅၼ်ႈဢွၵ်ႇႁိူၼ်းၵႂႃႇ ဢၢၼ်းပွၵ်ႈမိူဝ်းၶိုၼ်းႁိူၼ်း မိူဝ်းၸူးမႄႈမၼ်းဝႃႈၼႆ။ မၼ်းၼၢင်းမိူဝ်းႁူပ်ႉသႂ်ႇမႃဢွၼ်ႇ ဢၼ်ပဵၼ်ၶႆႇမုၵ်းၵႂႃႇတင်းတူဝ်ၼၼ်ႉယဝ်ႉ။ ၼၢင်းယွၼ်းဢဝ်ၶႆႇမုၵ်းတီႈမႃၼၼ်ႉ မႃၵေႃႈဢမ်ႇပၼ်မၼ်း။ တေႃႇမၼ်းၼၢင်းမိူဝ်းႁူပ်ႉသႂ်ႇၼမ်ႉမေႃႇ ဢၼ်ၼမ်ႉမေႃႇပေႃးသႂ်လူင်ဝႆႉလႄႈ ၽင်ႇၼမ်ႉမေႃႇၵေႃႈပေႃးလိူမ်ႈလူင်ဝႆႉယဝ်ႉ။ ယွၼ်ႉဢွၵ်ႇၶၢဝ်းတၢင်းမႃးလႄႈ ၶေႃးႁႅင်ႈ ႁူႉတေတွင်ႉမႆႈၼမ်ႉယူႇလႄႈ မၼ်းၼၢင်းၵေႃႈၵႂႃႇတၵ်းၵိၼ်ၼမ်ႉၼႂ်းမေႃႇၼၼ်ႉယဝ်ႉ။ ၵူၺ်းၵႃႈ မိူဝ်ႈမၼ်းၼၢင်းယိုၼ်ႈမိုဝ်းလူင်းၵႂႃႇ ဢၢင်ႈတေတဵၵ်းၵိၼ်ၼမ်ႉယူႇၼၼ်ႉ ၼမ်ႉၵေႃႈလႆႈႁႅင်ႈလူင်းလႄႈ ႁႅင်ႈလူင်းထႅင်ႈ ထိုင်တီႈမၼ်းပေႃးဢမ်ႇၸၢင်ႈတဵၵ်းၵိၼ်လႆႈ။ မၼ်းၼၢင်းမိူဝ်းႁူပ်ႉသႂ်ႇထႅင်ႈတူၼ်ႈမၢၵ်ႇဢိတ်ႇ မၼ်းၼၢင်းယွၼ်းၵိၼ်ပိူဝ်ႈတႃႇလွင်ႈတွင်ႉဢိတ်းဢွတ်းၼႆ ၵေႃႈ တူၼ်ႈမၢၵ်ႇဢိတ်ႇဢမ်ႇယွမ်းပၼ်မၼ်းၼၢင်းၵိၼ်လႃးလႃး။ မၼ်းၼၢင်းၶိုၼ်းမိူဝ်းႁူပ်ႉသႂ်ႇတူၼ်ႈမႆႉႁႅင်ႈတူၼ်ႈၼၼ်ႉ မီးမၢၵ်ႇသမ်ႉပေႃးတဵမ်လူင်ၵႂႃႇမူတ်း။ မၼ်းၼၢင်းမိူဝ်းတုၵ်းယွၼ်းႁႂ်ႈလႆႈၵိၼ်လွင်ႈတွင်ႉထႅင်ႈ။ မိူဝ်ႈၼၢင်းဢၢင်ႈပိတ်းတေၵိၼ်တႄႉ မိူၼ်ႁၢင်ႈတေယိုၼ်ႈထိုင်ယူႇၵေႃႈ ယွၼ်ႉတူၼ်ႈမႆႉၼၼ်ႉ ဢမ်ႇၶႂ်ႈပၼ်မၼ်းၼၢင်းလႆႈၵိၼ်လႄႈ ယိုင်ႈယူႇ ယိုင်ႈတူၼ်ႈမႆႉၼၼ်ႉ သုင်ၶိုၼ်ႈလႄႈ သုင်ၶိုၼ်ႈထိုင်တီႈၼၢင်းပေႃးဢမ်ႇၸၢင်ႈပိတ်းဢဝ်လႆႈ။ မႄႈၶဝ်တႄႉၵေႃႈ ၵၢၼ်ႉပႂ်ႉမွင်းတၢင်းလုၵ်ႈမၼ်းယူႇၵူႈဝၼ်းၼင်ႇၵဝ်ႇ ထၢင်ႇဝႃႈလုၵ်ႈမၼ်းတေလႆႈမႃးငိုၼ်းၶမ်းၼမ်။ ၽိူဝ်ႇလုၵ်ႈမၼ်းမႃးထိုင်တႄႉ ဢမ်ႇၸႂ်ႈၸိူင်ႉၼၼ်လူး ပဵၼ်တိုင်ႇပဵၼ်ပူမ်လႅင်လႅင်ၵမ်ႇၵမ်ႇလူင်းမႃးလူး သိူဝ်ႈၶူဝ်းၵေႃႈႁၢင်ႈဝူၺ်ႇၵႂႃႇမူတ်း တူၺ်းၼႃႈတႃၵေႃႈ ပေႃးတၢၼ်ႇဢမ်ႇလႆႈၵိၼ်သင်မႃးသေပွၵ်ႈယဝ်ႉ။ ၵမ်းၼၼ်ႉ ဢၼ်ပဵၼ်ပေႃႈသိုပ်ႇၶဝ်ၼၼ်ႉၵေႃႈ ဢွၵ်ႇမႃးတူၺ်းသေ ပဵၼ်ႁိုဝ်လႃႇၵမ်းၼႆႉ ၵူၼ်းၶၢၼ်ႉၵူၼ်းၸႂ်ၵူတ်ႉဢၼ်ဝႃႈၼႆႉ ဢမ်ႇမီးဢီႈသင်လီ ၽီႁၼ်ၵေႃႈၽီၸင်း ၵူၼ်းႁၼ်ၵေႃႈၵူၼ်းၸင်းယဝ်ႉ တေဢဝ်ၼႆႉၵႂႃႇ ႁိူၼ်းလင်ၼႆႉ ဢမ်ႇႁပ်ႉတွၼ်ႈၶိူဝ်းမႄႈလုၵ်ႈယဝ်ႉၵူၺ်း။ ဝၢႆးသေၼၼ်ႉမႃး ဢၼ်ပဵၼ်ၶႃမႄႈလုၵ်ႈၼၼ်ႉၵေႃႈ လႆႈဢွၵ်ႇႁိူၼ်းၼၼ်ႉၵႂႃႇပႅတ်ႈသေယဝ်ႉ။